ပိူၼ်ႈပၼ်ၵိၼ်လဵပ်ႈလွႆႈ ၸဝ်ႈမျၢတ်ႈၸဝ်ႈၵွင်း ၶဝ်ယွၼ်းၵိၼ်မၢၵ်ႇတႃမႂ်းယဝ်ႉ။ ၵေႃႈတေပၼ်ၵိၼ်ယူႇ ၵေႃႈပဵၼ်ၸဝ်ႈမျၢတ်ႈၸဝ်ႈၵွင်း။ ၸဝ်ႈမျၢတ်ႈသိမ်းလၢတ်ႈမႃးဝႃႈ ပေႃးယိူၼ်ႉလႆႈၼႆ ပဵၼ်သူႇၼေႃႈ သူႇမျၢတ်ႈသူႇၵွင်း ပဵၼ်ၶၼ်ႇတီႇပႃႇရမီႇ ပေႃးပိူၼ်ႈယွၼ်းႁဝ်းပၼ်ပိူၼ်ႈၼႆတႄႉ ပဵၼ်ၸဝ်ႈမျၢတ်ႈမႃးၼႆၵေႃႈ ၶႂ်ႈပဵၼ်ၼႃႇမႂ်း ၵေႃႈတေပၼ်ၵိၼ်တူၺ်းၵႂႃႇ။ မႂ်းပၼ်ၵဝ်ၵိၼ်ႁိုဝ်။ ပၼ်ဢိူဝ်ႈ ပၼ်ဢိူဝ်ႈ မႃးၵိၼ်ၼႄႇ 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 မႃးသၵ်းၵိၼ်မၢၵ်ႇတႃၵဝ်လႄႈ ၵဝ်ၶႂ်ႈပဵၼ်သူႇမျၢတ်ႈသူႇၵွင်းၼႃႇယဝ်ႉ။ ၵဝ်ပဵၼ်ၸရႃႇၵဝ် လူင်ဝႃႈၵမ်းၼႆႉ တေသၵ်းၵိၼ်ၽၢႆႇၶႂႃတၢင်း တႃမႃးၸုၵ်း လမ်ႇၽိုတ်ႉၽိုတ်ႉယဝ်ႉ။ မိုၼ်းတေႃႇလႄႈ မိုၼ်းတေႃႇလႄႈ မၼ်းၸဝ်ႈမႃးမိုၼ်းပၼ်ၵႃၵမ်းၼႆႉ ပေႃးၵႃဢႃႇႁႃႇဝဵတ်ႉ လွၼ်ႉလပ်းပႅတ်ႈ။ ၸိူင်ႉၼႆလႃႈ မိုၼ်းလႄႈ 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 သၵ်းလႄႈ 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 ပေႃးလွၼ်ႉမိုၼ်းတၢႆၼႆ ၵႃဝဵတ်ႉ လွၼ်ႉလပ်းပႅတ်ႈ။ မၼ်းၸၢင်ႈဢႃႈ ပဵၼ်ႁိုဝ်ပဵၼ်လႄႈ မၼ်းၸဝ်ႈမျၢတ်ႈၸဝ်ႈၵွင်းဢႃႈ မၼ်းၸဝ်ႈၵေႃႈ ၶွၼ်ယိပ်းတၢင်းၼိူဝ် ၶွၼ်ယိပ်းတၢင်းတႂ်ႈ တိုၼ်းတၢင်းတႂ်ႈ သိုဝ်ႈတိင်ႇတိင်ႇ တၢမ်လႅင်ႇၸီႇယိင်းတႄႉၵေႃႈ ထမ်ႇမ မၢၵ်ႇတႃပေႃးပဵၼ်တဵမ်ၽႅၼ်ၽႅၼ်ဢဝ်ၵမ်းၼႆႉ ၵႃၵေႃႈယႂ်ႇ သၵ်းမၢၵ်ႇတႃ ပွတ်းယိပ်း မၼ်းၼႆႉႁွင်ႉ လၢၵ်ႈဢွၵ်ႇမႃးဢဝ်ၵမ်းၼႆႉ ဢႃႈ လူႇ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  ဝႆႉလိူတ်ႈထူၼ်ႈဢွၵ်ႇၵမ်းၼႆႉ လိူတ်ႈပေႃးလႆလူင်းလႆလူင်း ဢႃႈ လူႇ ပဵၼ်ၸဵပ်းလႃႇမႃး ၼႆဝႆႉ ပဵၼ်ၸဵပ်းလႃႇ ၵၢင်ၵိၼ်ယဝ်ႉၶွၼ်ႇ မႃးထႅင်ႈၶွၼ်ႇၼႆႉ ႁႆး မျၢတ်ႈဢေႃႈ ၵမ်းၼႆႉၼေႃႈ မျၢတ်ႈဢေႃႈ မျၢတ်ႈဢေႃႈ ဢႃႈ လူႇ ယႃႇဝႃႈတေမျၢတ်ႈ မၢၵ်ႇတႃၵေႃႈ ပႆႇမီးလႃႇ မႃးထႅင်ႈၶွၼ်ႇၼႆႉ မႃးထႅင်ႈၶွၼ်ႇၼႆႉ ႁႆး ၵမ်းၼႆႉ ၸဝ်ႈမျၢတ်ႈဢေႃႈ မႂ်းၼေႃႈ မျၢတ်ႈဢေႃႈ သူႇတေႃႇၵွင်းၵေႃႈ မႂ်းၼေႃႈ လူဝ်ႇပဵၼ်သူႇတေႃႇၵွင်း မႂ်းၼေႃႈ သူႇတေႃႇၵွင်း မိုဝ်းၼႆႉ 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 ဢႃႈ လူႇ ၸဝ်ႈၶွၼ်ႇၼႆႉ ဝႃႈလီလႃႇ ၵမ်းၼႆႉ ၼႆႉယဝ်ႉ ၼႆႉယဝ်ႉ မိုၼ်းတႃၵၢင် ဝဵပ်ႉသႂ်ႇလပ်းပႅတ်ႈ မၼ်းၸဝ်ႈၵေႃႈ မႃးတိုတ်ႉၼင်တႃ တၢင်းၼိူဝ် ႁူၺ်ႇတႃ ဝႃႈတေပဵၼ်ပဵၼ်လႆႈမႆႈ ၵၢင်ဢဝ်သၵ်း ၵွတ်ႇၺႅၵ်ႉ ဢဝ်ဢွၵ်ႇမႃးလႄႈမႆႈ မႃးၵိၼ်လႄႈယဝ်ႉ ၵွင်းဢႃႈ ၵမ်းၼႆႉ ၵွင်းဢႃႈ ၵွင်းဢႃႈ လွင်ႈၶွင်လႃႈ မၼ်းပဵၼ်ၵွင်းၵၼ်မႃးၵေႃႈ ၵွင်းဢႃႈ ယဝ်ႉမႆႈတႄႉ ၵိၼ်ယဝ်ႉ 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 ၵႃႈဝႃႈၵိၼ်မၢၵ်ႇတႃမၼ်းပဵၼ်သွင်ၶွၼ်ႇယဝ်ႉ ၵမ်းၼႆႉ လိူတ်ႈလႆလူင်း လႆလူင်း ၵမ်းၼႆႉ ၵႃႈဝႃႈၽီတေမႆႈႁုင်ယဝ်ႉ ၵႃႈယူႇလႄႈ တေမႆႈႁုင်ႁွင်ႉယဝ်ႉ မႆႈဢွင်ႇယဝ်ႉ ဢွင်ႇယဝ်ႉ ဢွင်ႇယဝ်ႉ လႄႈဝႃႈ မႂ်းတေဢွင်ႇၵႂႃႇ ၼႆဝႃႈ ဢၼ်ၵဝ်ၵူၺ်း ယႃႇဝႃႈမျၢတ်ႈ မၢၵ်ႇတႃၵဝ်ပၢၼ်ႇမီးႁူၺ်ႇ ယႃႇဝႃႈၵွင်းလွၵ်းတႃ ဢဝ်မၢၵ်ႇတႃပလွင်ႈၶွင်ႈၼႆႉ ၵွင်းသင်ၼႆႉ ၵဝ်ၵူၺ်း လိူတ်ႈပဵၼ်ၼၢႆးမႃးၵေႃႈ မႂ်းတေဢွင်ႇၼႃႇ ၵေႃႈလႄႈ ၵႃႈၵဝ်ယိၼ်းၵႂႃႇၵႂႃႇဝႃႈ ဢမ်ႇၸၢင်ႈတူင်ႉၸၢင်ႈၼိုင် ယႃႇလႆႈလပ်းသိင်ႇၽိတ်းယဝ်ႉဢႃႈ။ လူဝ်ႇဢူႈမီး လပ်းသိင်ႇၽိတ်းပႅတ်ႈယဝ်ႉ ၵမ်းၼႆႉ။ ပွႆးၼၼ်ႉယဝ်ႉ ၵမ်းၼႆႉ တပဵင်းၵေႃႈ ၶၢပ်ႈၶၢပ်ႈ ၶိတ်ႉၶိတ်ႉ ၶျူဝ်ႉၶျူဝ်ႉ ၶျႃႉၶျႃႉ လူင်းမႃး ၵမ်းၼႆႉ။ ပေႃးၽႅဝ်မႃးၼႆႉ ၶဝ်ၸိူဝ်းၼႆႉ ၶဝ်ၸိူဝ်းၼႆႉ ၵဝ်ၺႃးယဝ်ႉယဝ်ႉ ပုၵ်ႉၸၢၼ်ႉဝႃႈ ၺႃးယဝ်ႉယဝ်ႉ။ ဢၵျေႃးပဵၼ်သူပ်းၵႃႇလူင်းမႃး သၵ်းတႃၵဝ်လူး ပုၵ်ႉၸႃႉ ပုၵ်ႉၸႃႉၼေႃႈ ၸဵပ်းၵျႃႉ ပုၵ်ႉၵႂႃႇသွင်ၵမ်းၵူၺ်းၵဝ် ၸဵပ်းပႃႈၸဵပ်း ၶဝ်ၸိူဝ်းၼႆႉ ယႃႇမႃးသၵ်းၸဝ်ႈၼႆႉ ယႃႇမႃးၸီႉၸဝ်ႈၼႆႉ တႃပဵၼ်ၼႆႉ ၵႃႇမၸၵ်ႉတႃႇၵဝ်ၶုၼ်ပဝၢႆး ဝႃႈၵႃႈၶမ်းၸၢႆးတင်းလၢႆ ဢမ်ႇတၢႆလႄႈ ၵိုတ်းလႆႈဢိတ်းဢိတ်းယဝ်ႉ။ ၵွပ်ႈပိူဝ်ႈမၢၵ်ႇတႃလႄႈ ၵႅၼ်ႇၸဵတ်းၸဵတ်းၵႃႈလႄႈ ၵႂႃႇယဝ်ႉ။ ၵမ်းၼႆႉ တုၵ်ႉၶၸရိယႃႇ တုၵ်ႉၶၼႂ်းပႃႇ ၵဝ်ၼႆႉ ၸၢင်ႈပဵၼ်သဝ်းမဝ်း ၵွပ်ႈတႃႇလႆႈႁၢမ် လႆႈႁၢမ်လုၵ်ႈမိူင်းၵွၼ်ႇ။ ႁၢမ်ပဵၼ်တႃႇသွင်တၢၼ်ႇ လုၵ်ႈမူၼ်းမူၼ်းၼေႃႈ ၶဝ်ၸိူဝ်းၼႆႉ ႁႃးလူဝ်ႇႁဵတ်းၵၢင်ႇ ႁဝ်းႁဵတ်းၵၢင်ႇ ၵႃႈပဵၼ်ၵႃႈၸႂ်ႉၵႃႈၵၢၼ်ၼႆႉ ႁဝ်းယၢမ်ႈႁဵတ်းသဵင်ႈသဵင်ႈ ယၢမ်ႈမႃးၵႂႃႇလူး မႃးဢဝ်တႃၶုၼ်ႁဝ်း ဝွတ်ႇလႆႈလႄႈၼႆႉ မႃးတွတ်ႇဢဝ်တႃၶုၼ်ႁဝ်း ႁၢႆပႅတ်ႈလႄႈၼႆႉ။ ဢမ်ႇလူဝ်ႇႁဵတ်း ၶဝ်ၸိူဝ်းၼႆႉ ၶဝ်ၸိူဝ်းၼႆႉ ၵႃႈတူၼ်မႃးၵိၼ်ၼႆႉ တူဝ်လဵဝ်ၵူၺ်း သမ်ႉတေဢဝ်ပိူၼ်ႈတၢႆ ဢၼ်ပႃႇဢၼ်ႁဵတ်းၼႆႉတႄႉ ဝိပႃႇၵ ဢၵုသလ ၸိူဝ်းၼၼ်ႉ ႁဝ်းၺႃးၼမ်ၼမ်ယဝ်ႉ။ ႁဝ်းတေၵႂႃႇၺႃးတူၼ် သၵ်းႁိုဝ်ၺႃးဝၼ်း ႁဝ်းၼမ်ၼမ်လၢႆ ဢမ်ႇလူဝ်ႇဢဝ် မႃးလူဝ်ႇဢဝ်တၢႆ မႃးလူဝ်ႇဢဝ်တၢႆ။ တိူဝ်းမႄႈမၼ်းၵႂႃႇ တိူဝ်းမႄႈမၼ်းၵႂႃႇ ဝႃႈၼႆ ဢလူဝ်း ၸၢႆးႁိုဝ်လႃႇ ဝႃႈၼႆ။ မၼ်းၸဝ်ႈၵေႃႈ တေႃႇလၢတ်ႈပၼ်တပႄးမၼ်း သူၸူဝ်းၵၼ်မိူဝ်းလႃႈ သူၸူဝ်းၵၼ်မိူဝ်းလႃႈ မိူဝ်းတၢင်းဝၢၼ်ႈတၢင်းမိူင်းသူလႃႈ မိူဝ်းတၢင်းၼွင်ႉတၢင်းလင်သူလႃႈ။ ၵဝ်တႄႉ ဢမ်ႇၸၢင်ႈၵႂႃႇယဝ်ႉ တႃႇၵမ်ႇမွတ်ႇယဝ်ႉယဝ်ႉ ၵႂႃႇမွၵ်ႇမႄႈယိင်းၶဝ်ၸိူဝ်းၼၼ်ႉ ၸူဝ်းၵၼ်မိူဝ်းလႃႈ ဝႃႈၼႆၵမ်းၼႆႉ ၶဝ်ပွတ်ႇလူင်းၵႂႃႇမႂ်ႇ။ ႁိူဝ်ႉ ၼွင်ႉၶဝ်ၸိူဝ်းၼႆႉ ဢေႃႈ ဢီႈသင်ၶႃႈ ဢီႈသင်ၶႃႈ ၸဝ်ႈၶုၼ်ႁဝ်းၼႆႉ တႃမၼ်းမွတ်ႇယဝ်ႉယဝ်ႉ ၵႂႃႇတွတ်ႇဢဝ် ၵႂႃႇတႃမၼ်းႁၢႆယဝ်ႉယဝ်ႉ။ တႃမၼ်းၼၼ်ႉမီးယဝ်ႉ ၵူၺ်းၵႃႈ ၸဝ်ႈမိူဝ်းဝႃႈ သူမီးယိင်းၸိူင်ႉၼႆဝႃႈ ႁိုဝ် မိူဝ်းသဵင်ႈသဵင်ႈဝႃႈ ဢလူဝ်း ၵႂႃႇႁဝ်းၵႂႃႇၸႂ်ႉ ပေႃးၼၼ် ၵႂႃႇႁဝ်းၵႂႃႇၸႂ်ႉ ပေႃးၼၼ် မီးယိင်း 500 ၶၢမ်ႈႁွင်ႈမႃး ၶၢမ်ႈႁူၺ်ႈမႃး ၵမ်းၼႆႉ မႃးၽႅဝ်မၼ်းၸဝ်ႈ မႃးႁၢႆ တေႃႇမၼ်းၸဝ်ႈ ၵမ်းၼႆႉ ၼၢင်းၶဝ်တင်းသဵင်ႈ မိူဝ်းလႃႈ ဢွၼ်ၵၼ်မိူဝ်းလႃႈ။ ႁဝ်းပီႈၶုၼ်ႁေႃၶမ်း တေႃႇၽူႈႁူႉၼႆႉ တႅမ်ႈမီးတၢႆယဝ်ႉ မီးတၢႆယဝ်ႉ။ ၵမ်းၼႆႉ မီးယိင်းၶဝ်ဝႃႈမႂ်ႇ ၵွၼ်ႇၸၢႆးၶႂ်ႈမိူဝ်း မိူဝ်းတႃႉ ၸဝ်ႈၼၢင်းယိင်းၼႆႉ ႁိုဝ်ၵိူဝ်းပွၵ်ႈပဵၼ်ဝႃႈ ႁဝ်းၶႃႈၼၢင်းယိင်းၼႆႉ ဢၢႆပိူၼ်ႈဢမၢတ်ႈ ႁိုဝ်ၸၢင်ႈၶိုၼ်းမိူဝ်း ၵွပ်ႈပိူဝ်ႈဢၢင်ႈတေမိူင်းမႂ်ႇဝၢၼ်ႈမႂ်ႇ ၸႂ်ယႂ်ႇပႃႈၼႃႈ သမႃႇၵႃႇ ၵႅၼ်ႇသၵ်းတႃႇၼႆႉ ပေႃးတၢႆၵေႃႈတၢႆၸွမ်းၵၼ် ပေႃးလဵပ်ႈၵေႃႈလဵပ်ႈၸွမ်းၵၼ် ၵႃႈတႃပီႈဢမ်ႇႁၼ် ၵႃႈပီႈဢမ်ႇပႆႇတၢႆ ႁိုဝ်တေမိူဝ်းလႃးလႃး ၼႂ်းပီဝၼ်းၵႃႈ သႅင်လီၼၢင်းမျႃး လႆႈယူႇၶၢင်ႈၽြႃးၵႅၼ်ႇၸဝ်ႈ ႁဝ်းၶႃႈ တေဢမ်ႇမိူဝ်းပွၵ်ႈတၢင်းၼွင်ႉ ၵမ်ႈမႃးၽွင်ႈ ၶႂ်ႈမိူဝ်းၵေႃႈမိူဝ်းၶႃႈ၊ ၸိူဝ်းၸႃႉၶုၼ်ပီႈတင်းသဵင်ႈ ၶႂ်ႈမိူဝ်းၵေႃႈမိူဝ်းလႃႈ၊ ပေႃးဢမ်ႇလိုမ်းသူၼိုင်ႈသူၸဝ်ႈ ပေႃးဢမ်ႇလိုမ်းပေႃႈမႄႈၵူၼ်းထဝ်ႈ ပေႃးဢမ်ႇလိုမ်းၸူႉသူၸဝ်ႈၼႆၵေႃႈ မိူဝ်းလႃႈ။ ၵွႆးၶဝ် ၼွင်ႉတင်းသဵင်ႈ ၵိုတ်းဝႆႉၵႃႈၼႆႉ ၵွတ်ႇႁူဝ်ႁႆႈၸွမ်းၸဝ်ႈၶုၼ်ၸဝ်ႈ ပဵၼ်ၸိူင်ႉၵေႃႈ ၶၢပ်ႇဢိုပ်းၶဝ်ႈဢိုပ်းၼမ်ႉတႃ ယွၼ်ႉၵၼ်ယဝ်ႉ။ ၵူၼ်းၸၢႆးတႄႉ ၶႂ်ႈမိူဝ်းမိူဝ်းလႃႈ၊ ႁဝ်းၼၢင်းယိင်းၼႆႉတႄႉ သီႇလီယႂ်ႇၼႃႇ ၶႃႈဢမ်ႇႁတ်းမိူဝ်းၶႃႈ။ ပဵၼ်ႁိုဝ်ၵေႃႈ ၶၢမ်ႇတၢႆၶႃႈယဝ်ႉ၊ ၶႂ်ႈၶၢမ်ႇတၢႆၶႃႈယဝ်ႉ။ ႁွင်ႉႁွင်ႉႁႆႈႁႆႈ ႁွင်ႉႁွင်ႉႁႆႈႁႆႈ ၵမ်းၼႆႉ မီးႁွင်ႉႁႆႈ တေႃႈမီးယဵမ်ႈမိူဝ်း မိူဝ်းၶဝ်ၵေႃႈ မိူဝ်းၸႃႉဢေႈ၊ မိူဝ်း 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 ၶဝ်ၵေႃႈမႃးမိူဝ်း ၶဝ်ၵေႃႈမႃးမိူဝ်း၊ ဢဝ်တၢႆၵေႃႈ ၶဝ်မိူဝ်းၵေႃႈ ၶဝ်ၵေႃႈ ၶႂ်ႈပဵၼ်ႁိုဝ်မၼ်းပဵၼ်ၼႃႇ၊ တေႃႈမီးယဵမ်ႈၼၼ်ႉ ပဵၼ်လႆႈမူတ်း ၶဝ်ဝႃႈပဵၼ်လႆႈၸိူင်ႉႁိုဝ်။ မီးယဵမ်ႈႁႆႈ ၶဝ်ၵေႃႈႁႆႈ ၼၼ်ႉၼႆႉ ၶဝ်ၵေႃႈႁႆႈ ဝႃႈ သမ်ႉပေႃးႁႆႈၵေႃႈ မၼ်းဝႃႈ သေလၢႆမၢၵ်ႇတႃၸဝ်ႈၶုၼ်ႁဝ်းၼႃႇ၊ ၵမ်းၼႆႉ မီးၵေႃႉဢၼ်ၵႂႃႇလွႆးလွႆး တူဝ်ၵႂႃႇမႃးသၵ်းတႃၶုၼ်ႁဝ်း ၵႅၼ်ႇပဵၼ်ႁွႆးမိူဝ်ႈဢွၵ်ႇလိူတ်ႈ။ မိူဝ်ႈဝၼ်းဝႃးဝၼ်းသိုၼ်း မၢၵ်ႇတႃၸဝ်ႈၶုၼ်ႁဝ်းလႅင်းပၢင်ႇ၊ မိူဝ်ႈၼႆႉ မၢၵ်ႇတႃၸဝ်ႈၵိုတ်းၶႂၢင်လဵဝ် ၵိုတ်းဢၶႂၢင်မၼ်းလၢႆ။ ၸဝ်ႈၶုၼ်ၶွႆႈ ၵႅၼ်ႇ ၸဝ်ႈၶုၼ် တႃမွတ်ႇၵေႃႈ ၵႅၼ်ႇသေလၢႆ။ ၵမ်းၼႆႉ တေႁိုဝ်ၼေႃႈၼေႃႈ ပၼ်ႁဝ်းတၼ်းသဝ်းပႃႇၶိူဝ်းဝၢႆးၵၼ်ၼႆႉ မီးႁႆႈႁဝ်းၵေႃႈ ၽွမ်ႉၵၼ်ႁႆႈ ၼႆဝႃႈၵမ်းၼႆႉ။ ၵမ်းၵူၼ်းၸၢႆးႁႆႈဝႃႈၼႆလႄႈ ယဝ်ႉ မီးယိင်းၶဝ်သမ်ႉႁႆႈဝႃႈမႆႈ သဵင်ၶဝ်ဝႃႈ သေလၢႆယဝ်ႉ သေလၢႆၶီႈၸႂ်တၢင်ႇယဝ်ႉ၊ ၵမ်းၼႆႉ ပဵၼ်ပၢင်ဝႅင်းဝွၼ်းယဝ်ႉ၊ ဢမ်ႇၸၢင်ႈတႄႇမိူင်းမူၼ်းတၼ်းလႂ်လႄႈ ပဵၼ်တၼ်ၸႂ်မဝ်းမဵင်း။ ၼၢင်းယိင်းၵွႆၶီႈဝႃႈၶီႈ ၼႂ်ပီဝၼ်းၶိုၼ်း ယႅၵ်ႉတူၺ်းလိူတ်ႈ ပေႃးၵိုၼ်းတူၵ်းလႆၼႆႉ ဢမ်ႇၵိုင်ႇၵၼ်ႇမႃး ၵႃႈယၢၼ်သီမိူင်းႁဝ်း ဢၢင်ႈမႃးတၼ်း ဢၢင်ႈမႃးမႄးသေတၼ်းသဝ်း ၵေႃႈဝႃႈ မိူင်းဝၢၼ်ႈမိူင်းၵႃႈတင်းလၢႆ ပီႈဢိူၺ်းၼေႃႈၼေႃႈ ပီႈဢိူၺ်းၼေႃႈၼေႃႈ ၵေႃႈလွမ်တူၺ်း မၢၵ်ႇတႃပီႈဢဝ်ႁၢႆပႄႉသေလၢႆလႄႈ လၢၵ်ႈမဝ်ႇၼႃႇ လၢၵ်ႈမဝ်ႇတၢၼ်ႇဝႃႈ ပီႈဢိူၺ်းၼေႃႈၼေႃႈ တေမီးၽူႈလွၼ်ႉႁဝ်း သဝ်းသေၼႂ်းတေႃႇ ၵေႃႈတင်ႈဝၢၼ်ႈမိူင်းလူင် သတ်းတႃႁၢဝ်ႁိူၼ်းႁွင်ႇ သတ်းတႃႁၢဝ်ႁိူၼ်းႁွင်ႇ လႄႈ မႄႈတင်ႈၼႅင်ႇငၢၼ်း လႄႈ ၸဝ်ႈပဵၼ်ၸဝ်ႈဢိူၺ်း ဝႃႈၵႃႈတီႈဝႃႈ ၶႃႈၸူဝ်ႈမဵဝ်းၼၢတ်ႈၵွင်းတင်းသဵင်ႈဢိူၺ်းၸဝ်ႈ ၶႅၼ်းၼႃႈၸဝ်ႈၸွမ်းမႃးၸွမ်းထွၵ်ႈ မဵဝ်းဢဝ်ပၼ်ၸဝ်ႈပီႈ ႁႂ်ႈလႆႈႁူႉႁၢင်ႈၵႃႇယၶၼ်ႇထႃႇ ႁႂ်ႈလႆႈမီးတႃၵႂႃႇပၼ်ၼႃႈ ၼင်ႇၵႃႈလၢႆတၢၼ်ႇ ၵူႈသူႁႂ်ႈၸွမ်းၽၢၼ်ႇ ပၼ်ပီဝၼ်းငၢႆး ၸၢႆးပီမႃးဢုပ်ႉႁူဝ်ၸွမ်း မၢၵ်ႇတႃလႆႈႁၢႆၵႂႃႇ ပီႈမၼ်းသုမ်း မီးႁႆႈ တိုင်ႇလႄႈမႆႈ တီႈၸူၼ်ၽူႈဢၼ်လွၵ်ႇႁူင်းတၼ်းၶူဝ်းၵေႃႈ လႆႈႁွင်ႉႁႆႈၼႃႇမႆႈ။ ၵမ်းၼႆႉ ၽီမႆႈၽီတေႃႇၶမ်လၵ်ႉလႆႈ မိူဝ်ႈလႃႈ ၸႂ်ႉတူဝ်ၵပ်းလႃႇလႄႈ ပႃးၶူၼ်ၸိၵျႃး မႃး 30 ဝႃႇ သၢမ်ၸဝ်ႈၶဝ် ယိၼ်းၼေႃႈ ၵမ်းၼႆႉ။ မီးယိင်းယိင်းၼႆႉ ႁႆႈၼႃႇ လၵ်ႉလႆႈသဵင်ၶဝ်ၼႃႇ ၵမ်းမိူဝ်ႈဝၵ်ႇၸဝ်ႈသိၵျႃးၼႆႉဝႃႈ ၽီမႆႈၽီတွၵ်ႇဝႃႈ ၽီမႆႈၽီတွၵ်ႇ မိူဝ်ႈဝၵ်ႇၸဝ်ႈသိၵျႃး ၵမ်းၼႆႉ။ သိၵျႃးၵေႃႈ မႆႈမႆႈလိူတ်ႇလိူတ်ႇတဵင်ႈဢဝ်လႆႈ။ ဝႃႈၼႆဝႃႈ ၵဝ်မႆႈမႆႈလိူတ်ႇလိူတ်ႇၼႆႉၵေႃႈ ဢဝ်မိူဝ်းမိူင်းၶူင်းၵၢင်ၼႆႉ မိူဝ်းၶႃႈလႃႈ မိူဝ်းဝႆးဝႆးၶႃႈလႃႈၸဝ်ႈ။ မီး 500 ၵူၼ်းၸၢႆး 500 မႃးႁႂ်ႈတၵ်ႉမၢၵ်ႇတႃၶဝ် ပေႃးယၢင်ႇၸိူင်ႉႁိုဝ် ယိင်းႁႂ်ႈပိူၼ်ႈၶႃႈယဝ်ႉ။ ၸဝ်ႈၶုၼ်ၶဝ် ဢၼ်ၵၼ်မႃးၼၼ်ႉ ၵႂႃႇမႃးသၵ်းဢဝ်တၢင်းၵႂႃႇၶႃႈ။ ၵႂႃႇမႃးသၵ်းဢဝ်တၢင်းၵႂႃႇၶႃႈ။ ဢေႃႈ ၸႂ်ႈ ၼၼ်ႉပဵၼ်ထမ်ႇမၸႃႇရ လုၵ်ႈၶိင်းၵူႈၶၼ်ႇ လႆႈၸိၵ်းမိူင်း ၽွင်းမႃးဝၢတ်ႈတီႈၼႆႉ။ ၵွၼ်ႇလူင်းယႃပၼ်ၵွၼ်ႇ ပေႃးၼႆ ၶုၼ်သိၵျႃးလူင်းမႃးၵမ်းၼႆႉ ပေႃးလူင်းမႃးယဝ်ႉၼႆၵေႃႈ ၸွင်ႇၽၢၼ်ႇႁဵတ်းၽီၽၢႆးလူင်းမႃးၵမ်းၼႆႉ။ ၽၢႆႇၽီၽၢႆးလူင်းမႃး ဝႆႉမႃးဝုတ်ႉဝုတ်ႉ ဝႆႉၵူၼ်းၸၢႆးႁၼ် ၸဝ်ႈယၢင်ႇမႃးၶႃႈ ၸဝ်ႈလုၵ်ႉတူၺ်းၶႃႈလူး။ ၵမ်ႈႁၼ်ၶဝ်ၸိူဝ်းၼႆႉ တူၺ်းၶႃႈ တူၺ်းၶႃႈလႆႈ ၵမ်ႈႁၼ်ၶဝ်ၸိူဝ်းၼႆႉ ဢလူဝ်း လီၵူဝ်ၼႃႇၶႃႈ လီၵူဝ်ၼႃႇၶႃႈ။ ၵမ်ႈၽွင်ႈလၢၵ်ႈၽၵ်း ၵမ်ႈၽွင်ႈလၢၵ်ႈၶႂၢတ်ႇ ၵမ်းၼႆႉ မႄႈယိင်းၵေႃႈ ၼင်ႈပဵၼ်မူႇလူင်ဝႆႉယဝ်ႉ။ ၵူၼ်းၸၢႆးၵူဝ်ၵူဝ်ၼေႃႈ ၵမ်းၼႆႉ ပၢႆႈၶိုၼ်ႈမႆႈၵေႃႈ မႅင်းၶီႈလၼ်ၵေႃႈ မီးလူးမႃး ၸၢႆးဢိူၺ်း။ ၸၢႆးဢိူၺ်း ၵမ်းၼႆႉ ဢၼ်ပၢႆႈမူၵ်းၵေႃႈမီး။ ၵမ်းၼႆႉ မႄႈယိင်းလႆႈပၢႆႈ မႄႈယိင်းလႆႈၼင်ႈသႅမ်ႈၸိူင်ႉၼႆ မၼ်းတေမႃး မဵဝ်းယၢင်ႇၼႆမႆႈ မႃး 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 မႃးလႄႈ တၢင်းၵိၼ်ၵဝ်ပေႃႇ တၢင်းၵိၼ်ၵဝ်ပေႃႇ ၼႆ မႄႈယိင်းၵေႃႈမီး ၵူၼ်းၸၢႆးၵေႃႈ ၼဝ်ႈသၼ်ႇသီႇ ႁိုဝ်မႃးၼွင်ႉ မႂ်းပဵၼ်မဵဝ်းသင်ဢႃႈ မႂ်းပဵၼ်မဵဝ်းသင်ဢႃႈ ၵူၼ်းၸၢႆးမၼ်းၼႆႉ ဢေႃႈ မဵဝ်းၽၢႆး မဵဝ်းၽၢႆး ၵိၼ်ၵူၼ်းၸၢႆး ၵိၼ်မႄႈယိင်းၵေႃႈလႆႈ။ ဢႃႈ ၵူဝ်ၼၼ်ႉၸဝ်ႈဢိူဝ်ႈ ၵူဝ်ၼၼ်ႉၸဝ်ႈဢိူဝ်ႈ။ ၵိၼ်ၵူၼ်းၸၢႆး ၵိၼ်မႄႈယိင်း ၸႃႉလႆႈၸႃႉၶႃႈ။ ၵူၼ်းၸၢႆးၵေႃႈ ယွၼ်းၵိၼ်ၵူၼ်းတႃမွတ်ႇၼႆႉ။ ႁိူဝ်ႈ မႃးလႄႈၵေႃႈ ၵိၼ်ၵူၼ်းတႃမွတ်ႇၼႆႉ။ ဢၼ်ၵူၼ်းၸၢႆးတႄႉ ပႆႇတၵ်ႉသဵင် ထၢမ်ဝႃႈ မႄႈယိင်းဝႃႈ ဢမ်ႇပၼ် ဢမ်ႇပၼ် ႁဝ်းဢမ်ႇပၼ် ႁဝ်းဢမ်ႇပၼ်။ ဢွၼ်ၵၼ်မႃး ပႃးၵၼ်တဝ်ႈ ပူႇၽၢႆးထဝ်ႈ ၶႂ်ႈၵိၼ်ၵေႃႈၵိၼ် ႁဝ်းၶႃႈဢမ်ႇတၢင်းလႃႈ ၵိၼ် ႁဝ်းၶႃႈဢမ်ႇတၢင်းလႃႈ။ ႁဝ်းၶႃႈဢမ်ႇပၼ်ၶႃႈ။ ယွၼ်ႉၵူၼ်းၸၢႆးၼႆႉဝႃႈ ၵိၼ်ပႃးၽွင်ႈ ၵိၼ်ပႃးၽွင်ႈ ႁဝ်းၵေႃႈဢမ်ႇပၼ်ၵဝ် ႁဝ်းၵေႃႈဢမ်ႇပၼ်ၵဝ် ႁဝ်းၼႆႉမႆႈ ႁဝ်းၵေႃႈဢမ်ႇပၼ်ၵဝ် ႁဝ်းၵေႃႈဢမ်ႇပၼ်ၵဝ် ဝႃႈၼႆမႆႈ။ ယွၼ်ႉဢလွင်းၵေႃႈ သမ်ႉဝႃႈမႆႈၼေႃႈ။ ယႃႇပေၵိၼ်ၸိူဝ်းၶဝ် ၶုၼ်ၸၢႆးၼၢင်းယိင်း လႆႈသုမ်းၶိင်းၶၼ်ထွႃႇ ပေႃးၵိၼ်ၵေႃႈၵိၼ် ၵဝ်ၵေႃႈတႃမွတ်ႇ တုၵ်ႉၶတႃႇလိတႃႇ တႃလႆႈႁႃ တႃလႆႈႁၼ်ႁၢမ်း ဢၼ်ၼႆႉ ယႃႇပေၵိၼ်ပိူၼ်ႈ ပိူၼ်ႈမီးပေႃႈမီးမႄႈယူႇၵႄႈ ၽွင်းမႃးဝႃႈတီႈဝဵင်းလူင် ၵွႆးၵႃႈ မႃးၵိၼ်ၶိင်းၵဝ် တႃလပ်းတႃမွတ်ႇတႃႁၢႆ ၼႂ်သၢႆဝၼ်းလႅင်း ၵႅၼ်ႇၶျႃးပူင်ၵႃႈၼႆႉ ထုၵ်ႇလႆႈသႂ်ႇသႂ်ႇမႃးၵေႃႈ ၵိၼ်တႃႇၽၢႆထဝ်ႈၸဝ်ႈ။ ၸဝ်ႈယႂ်ႇဝႃႈၼၼ် ၶဝ်ၶၢမ်ႇပၼ်ၵိၼ်ၶႃႈ။ ပေႃးၵိၼ်ၵိၼ်ႁဝ်းၶႃႈၼႆႉ ႁဝ်းၶႃႈၼႆႉ ၸၢင်ႈဢၢႆပိူၼ်ႈ ၸဝ်ႈတႄႉ ၸၢင်ႈဢၢႆပိူၼ်ႈလူင် ၸဝ်ႈတႄႉ တၢႆၵေႃႈတၢႆၼႂ်းထိူၼ်ႇၼႂ်းၶိူဝ်း ၸဝ်ႈတႃႇတေမိူဝ်းမီးၶႃႈလူး။ ႁဝ်းၶႃႈၼႆႉ ပေႃးဢမ်ႇၵိၼ်တၢႆတႄႉ ႁဝ်းၶႃႈတေၶိုၼ်းမိူဝ်း ႁဝ်းၶႃႈဢၢႆပိူၼ်ႈၼႃႇ ၵိၼ်ႁဝ်းၶႃႈတႄႉ ၽီၽၢႆးလူင်ဢိူၺ်း ၵိၼ်ႁဝ်းၶႃႈတႄႉ။ ၽႂ်ၵေႃႈဝႃႈ ဢမ်ႇပၼ်ၽႂ်ၵိၼ်ၽႂ်ၵေႃႈမႆႈ ၽၢႆးလူင်သမ်ႉဝႃႈ ၼႆတႄႉ ပေႃးသူႁၵ်ႉၵၼ်တၢၼ်ႇၼၼ်ႉၵေႃႈ ၵဝ်ၵေႃႈၸူမ်းယွၼ်ႉသူယဝ်ႉ သူႁၵ်ႉၵၼ်ၼႃႇ။ ဢေႃႈ ႁၵ်ႉဢေႃႈ ပဵၼ်ငဝ်ႈပဵၼ်ႁူဝ်ႁဝ်းၶႃႈဢေႃႈၼႆ ပဵၼ်ငဝ်ႈပဵၼ်ငုၼ်းႁဝ်းၶႃႈယဝ်ႉၼႆ ဢမ်ႇပၼ်ၵိၼ်ၶႃႈ။ ၵူၼ်းၸၢႆးၼႆႉ လူးသူဝႃႈႁိုဝ်လႃႇ။ ဢေႃႈ ပဵၼ်ငဝ်ႈၶႃႈ ၸူဝ်းၶႃႈမႃးၶႃႈ။ ႁဝ်းၶႃႈၵူၼ်းၸၢႆးတင်းသဵင်ႈၵေႃႈ ဢမ်ႇပၼ်ၵိၼ်ၶႃႈ။ ဢေႃႈ ႁဝ်းၶႃႈၼၢင်းယိင်းတင်းမူတ်းၵေႃႈ ဢမ်ႇပၼ်ၵိၼ်ၶႃႈ။ ပေႃးသူဢမ်ႇပၼ်ၵိၼ်မႃးၵေႃႈ ယႃပၼ်သူ ပေႃးယႃပၼ်သူၵေႃႈ ပၼ်သီႇၵျႃး။ သူဢၼ်ၵေႃႈ သီႇၵျႃး သူမေႃးၼႃႇလႄႈ ၵဝ်ၼွၼ်းလပ်း ၽီမိူဝ်းဝွၵ်ႇၵွင်ႈၵဝ်။ မႃး မႃး သီႇၵျႃး တေႃႇဢဝ်တႃသႅင် တေႃႇဢဝ်သႅင်မႃးသႂ်ႇပၼ်တႃမၼ်းဝႆႉ။ ပေႃးမႃးသႂ်ႇပၼ်တႃ ယႃႇႁႂ်ႈၵဝ်ပၢၵ်ႇပုၼ်ႈႁဵင်လႄႈ တူၺ်းလွႆပေႃးပွင်ႇဢဝ်မႆႈ မၼ်းဢွၵ်ႇဢၵျႃႉၵျႃႉ ၵဝ်လႆႈထွမ်ႇဝႃႈ ၵဝ်လႆႈၵေႃႈပဵၼ်ၸဝ်ႈၶုၼ်တႃသႅင်ဢေႃႈ ပဵၼ်တႃသႅင်မိူၼ်ၵၼ်။ ဢလွင်းၸဝ်ႈၵူႈပွၵ်ႈတႄႉ ၶွင်တႃပိူၼ်ႈမွတ်ႇ မၼ်းမီးယိင်းၵူၼ်းၸၢႆးႁႆႈၸွမ်းၼႃႇ မၼ်းၸင်ႇၸၢင်ႈလႅင်းၶိုၼ်းၼႃႇ။ မၼ်းမွတ်ႇမိူဝ်ႈလဵဝ်ၼႆႉ မီးၽႂ်ႁႆႈၸွမ်းမၼ်းၼႃႇ မၼ်းၸင်ႇၸၢင်ႈလႅင်း မၼ်းၸင်ႇၸၢင်ႈလႅင်း။ ၵူၼ်းၵူႈပွၵ်ႈလႆႈ ၼႆႉၵေႃႈပဵၼ်ၸဝ်ႈတႃသႅင်ၵေႃႈ ၵမ်းၼႆႉ သိၵျႃးၸဝ်ႈမႃးလၢတ်ႈၼႄ ၼႆဝႃႈၼေႃႈ။ ပႃးလူၺ်ႈဝိပႃႇၵႃႉဢၵုသလႃႇ ပႃးလူၺ်ႈဝိပႃႇၵႃႉဢၵုသလႃႇ လႅင်းပဵၼ် ၼႆဝႃႈ။ ဢေႃႈ ပႃးလူၺ်ႈဝူတ်ႉထၢင်ႇၶႃႈ ဝႃႈတီႈၶုၼ်ၽီသိၵျႃး ၸဝ်ႈပႃးၼၢင်းၽႃႇ ၼွၼ်းလၢတ်ႈပၼ်ၵူၼ်းၸၢတ်ႈၵွၼ်ႇ မီးဝူတ်ႉထၢင်ႇလႄႈ ဝိပႃႇၵႃႉဢၵုသလႃႇ ၼၵ်းၼႃပူၼ်ႉသဵင်ႈ တီႈမၵ်းမွၼ်ႇမႃးလႆႈၽေႃႇတႅၼ်းၼႆၼေႃႈဝႃႈ။ ၸၢတ်ႈၵွၼ်ႇသူ မီးယိင်း 500 ၵူၼ်းၸၢႆး 500 ဢၢႆႈၼႆႉပဵၼ်ၵူၼ်းဢွၼ်ႁူဝ်လူလၢင်းသူလႄႈ သူဢွၼ်ၵၼ်ပဵၼ်လွၼ်ႉလဵင်ႉဝူဝ်းၵႂၢႆးၸွမ်းၵၼ် တီႈမိူဝ်ႈၸၢတ်ႈၵွၼ်ႇသူပွၵ်ႈၼိုင်ႈ။ ၵူၺ်းၵႃႈ ၵမ်းၼႆႉထိုင်မႃးလိူၼ်မူၼ်း သူသမ်ႉဢွၼ်ၵၼ်မိူဝ်းၵျွင်း ႁႂ်ႈတင်းၵွင်တင်းမွင်း ႁႂ်ႈလႆႈမိူဝ်းၵျွင်း သူပဵၼ်လွၼ်ႉၸၢႆးဢွၼ်ႇၵူၺ်းၵဝ်။ ၵမ်းၼႆႉ ၶဵတ်ႇတူဝ်ၼိုင်ႈ သမ်ႉၸူမ်းၸူမ်းသိူဝ်းသိူဝ်းၼႃႇ ၵႃႈလဵတ်းၵႃႈႁွင်ႇလူင်းမႃး ၸွမ်းၵွင်ၸွမ်းမွင်းသူၼၼ်ႉ လႄႈဢၼ်ပဵၼ်မၼ်းၼႆႉ သမ်ႉတေၼူၼ်းမိုဝ်းၶၢၼ်း မိူဝ်ႈဝၼ်းလိူၼ်မူၼ်းၼၼ်ႉ သမ်ႉလၢၵ်ႈဢဝ်ၶဵတ်ႇတူဝ်ၼၼ်ႉ မႃးတႅင်းဢဝ်တႃမွတ်ႇတင်းသွင်ၶွၼ်။ ၶဵတ်ႇတႃႉၸူမ်းၸူမ်းသိူဝ်းသိူဝ်းၸွမ်းသူလႄႈ တႃႇဝႃႈမိူဝ်းလူႇမိူဝ်းတၢၼ်းလႄႈ ၶဵတ်ႇတႃႉၵႃႈၵႃႈမျၢတ်ႈမျၢတ်ႈမႃးၸွမ်းသူလႄႈ မၼ်းၵႂႃႇတႅင်းဢဝ်တႃၶဵတ်ႇမွတ်ႇ ၼေႃႈ ၶဵတ်ႇတူဝ်ၼၼ်ႉမႃးပဵၼ်ၵႃႈလႄႈ မႃးသၵ်းဢဝ်တႃမၼ်း။ တေဝႃႈဝိပႃႇၵႃႉၵုသလႃႇ ၸၢတ်ႈၵွၼ်ႇမၼ်း ဢၼ်ၵုသူဝ်ႇမၼ်းၶႅၼ်းၶိုၼ်းၼႃႇ ဢၼ်ဢွၼ်ၵၼ်မိူဝ်းလူႇမိူဝ်းတၢၼ်းၼၼ်ႉ ဢၼ်ဢွၼ်ၵၼ်မိူဝ်းလူႇၼမ်ႉမွၵ်ႇၾႆးတဵင်းၼၼ်ႉ ဢၼ်ဢွၼ်ၵၼ်မိူဝ်းလူႇမိူဝ်းတၢၼ်း ၼိူဝ်ၵၢၼ်ၼိူဝ်ၵျွင်း မိူဝ်းသူးတွင်းတၢင်းလီၼၼ်ႉ ၸၢတ်ႈၵွၼ်ႇမၼ်းၵေႃႈ သူးတွင်းပဵၼ်သႃႇသူလူး သူးတွင်းပဵၼ်ၶုၼ်ႁေႃၶမ်းသူလူး သူးတွင်းပဵၼ်ငဝ်ႈသူလူး ၸွင်ႇဝႃႈမၼ်းလႆႈတႅင်းဢဝ်တႃၶဵတ်ႇမွတ်ႇၵေႃႈ ၶဵတ်ႇၼၼ်ႉ ယိင်ႈပဵၼ်ၵႃႈလႆႈမႃးသၵ်းဢဝ်တႃမၼ်းမွတ်ႇၵႂႃႇ ၵွပ်ႈပိူဝ်ႈသင် မီးၵုသူဝ်ႇမၼ်းႁဵတ်းဝႆႉ ပၢၼ်ၵွၼ်ႇပၢၼ်ဢွၼ်တႄႉ ၸၢတ်ႈၵွၼ်ႇပၢၼ်ဢွၼ်တႄႉ မၼ်းႁၼ်ၶိုၼ်းယဝ်ႉ မၼ်းႁၼ်ၶိုၼ်းယဝ်ႉ ၵွပ်ႈပိူဝ်ႈမၼ်းႁဵတ်းဝႆႉ တၢင်းလီတၢင်းမျၢတ်ႈတႄႉ ၸၢတ်ႈလႆႈထူပ်းၺႃး ၸိူင်ႉၼင်ႇၼႆၵႂႃႇယူႇယဝ်ႉ။ ၼႆၸိုင် ယႃႇပေမိူၵ်ႈသေၵမ်းတႃႉ ဝႃႈၼႆလႄႈ ဢသိၵျႃးၵေႃႈ ယၢၼ်ၵႃႈ ယၢၼ်ၵႃႈၶိင်း ၶဝ်လီငၢမ်းငၢမ်း ပွၵ်ႈၶိုၼ်းမိူဝ်းဝတ်ႉတိင်ႇ ၵႃႈမႃးၼႆႉ ၵိုတ်းဢၸၢၼ်ႇ ဢၼ်လွင်းၽြႃးပဵၼ်ၸဝ်ႈ သဝ်းယူႇတႂ်ႈႁူင်းတူၼ်ႈၽိူၵ်ႇၵိင်ႇ တင်းယိင်းတင်းၸၢႆး ၶဝ်ဝႃႈၵေႃႈ ၶႃႈၸဝ်ႈၸူၵ်းယႃႈ မႄးသွၼ်ၶေႃႈမၢတ်ႈၵႂၢမ်းၶဝ်ၵႃႈၼၼ်ႉ တႄႉၼင်ႇလၢတ်ႈယၢမ်း ၶိင်ႇၸၢင်ႈတိင်ႇလွႆ မိူဝ်းယူႇၵႃႈၼၼ်ႉ လိူၼ်ပၢႆ 7 ဝၼ်း ၽႂ်မၼ်းၵေႃႈ ၶဝ်ႈၶဝ်ပေႃးလႆႈမိူတ်ႇၵိၼ် ႁေႃႈႁူဝ်မႆႉႁူဝ်တွၵ်ႇ ႁဵတ်းတၢၼ်ႇၼၼ်ႉ ႁင်းၽႂ်ႁင်းမၼ်းယူႇ လွႆးလွႆးလႄႈ ၶေႃႈမၢတ်ႈၵႂၢမ်းၶဝ်ၵေႃႈ လႆႈၵူႈယူႇ လႆႈၵႂႃႇၵူႈဢီႇၵူႈဢၢႆႈ မၼ်းငၢႆႈငၢႆႈ ပိၺ်ႇၺႃႇသွၼ် ထႃႇရသ ၵၶငႃႇ တေႃႇထိုင်ဢႃႉ မၼ်းမွႆႈမွႆႈ ၽႂ်ၵေႃႈပေႃးလႆႈၸဵမ်ၵူႈဢီႇၵူႈတၢင်းဢၢႆႈယဝ်ႉ။ ယဝ်ႉ ၶေႃႈမၢတ်ႈၵႂၢမ်းၶဝ်ၵေႃႈ လႆႈသဵင်ႈယဝ်ႉ ၵမ်းၼႆႉ ၶေႃႈမၢတ်ႈၵႂၢမ်းၶဝ်ၵေႃႈ လႆႈသဵင်ႈယဝ်ႉ ၵမ်းၼႆႉ ပေႃးလႆႈသဵင်ႈယဝ်ႉ ၽႂ်ၵေႃႈႁူႉတီႈပွင်ႇတီႈပဵဝ်မၼ်းၼႃႇ ၵမ်းၼႆႉ တွၼ်ႈတႃႇတေလၢတ်ႈတေႃႇၵၼ် ဢမ်ႇဢဝ်သူပ်းလၢတ်ႈၵေႃႈ ၶဝ်ၵေႃႈဢဝ်မိုဝ်းၵပ်းၵႆႇတူၺ်းၼႆၵေႃႈ ႁူႉၵၼ်မူတ်းယဝ်ႉ ၵမ်းၼႆႉ ပေႃးႁဵတ်းၼႆၼႆမႃး ပဵၼ်မဵဝ်းၼႆႉ ပေႃးႁဵတ်းၼႆပဵၼ်ၵႃႈ ပေႃးႁဵတ်းၼႆၼႆပဵၼ်ၶႃႈ ႁဵတ်းၼႆၼႆပဵၼ်ငႃႈၼႆ ၶဝ်ႁူႉလႆႈမူတ်းယဝ်ႉမႆႈ။ သင်ႇသွၼ်သုင်းမႃးၵၼ် လၢတ်ႈဢဝ်ပၢႆမိုဝ်းပႆႇဝႃႈတႅမ်ႈႁဵတ်းယဝ်ႉမႆႈ ဢဝ်မိုဝ်းၶဝ်လဵတ်ႉလဵတ်ႉၶိုၼ်းၸွမ်းလူမ်းလႆႈမူတ်းယဝ်ႉ ၵမ်းၼႆႉ ၶဝ်ပိၺ်ႇၺႃႇၶဝ်လီၼႃႇၵျႃႉၼႃႇ ၵမ်းၼႆႉလႆႈယဝ်ႉ ၵမ်းၼႆႉတႄႉ လူဝ်ႇဝႃႈသင်ဢႃႈ ပေႃးၸမ်ၸဝ်ႈၶုၼ်ၶဝ်ၼႆတႄႉ ယၢမ်းမိူဝ်ႈၶဝ်ပဵၼ်ၸူႉၵၼ် ပေႃးၶုၼ်ၶဝ် ဢမ်ႇတၼ်းႁၼ် ဢဝ်မိုဝ်းၶဝ်ၵႃႈၵႆၵႃႈၵႆၼႆၵေႃႈ သမ်ႉပေႃးပွင်ႇၸႂ်ၵၼ်မူတ်းၶဝ်တႄႉ ၶဝ်ၵေႃႈလႅၵ်ႈသေၸိုဝ်ႈမႃးလႄႈ ဢူၺ်း ၵႂႃႇထႅင်ႈႁေး ၵႂႃႇထႅင်ႈယဝ်ႉ ၵမ်းၼႆႉ။ ၸဝ်ႈၶုၼ်ၶဝ် ၵႂႃႇ ၵႂႃႇ ႁဝ်းၵႂႃႇထႅင်ႈ သမ်ႉဝႃႈဝႃႈ ပႆႇလီတေဝၢၼ်ႈပႆႇမိူင်းမႃးၵႃႈၼႆႉ တိုၵ်ႉပဵၼ်ႁူၺ်ႈပဵၼ်လွႆၼႃႇၽႅဝ် ၵႂႃႇထႅင်ႈယဝ်ႉ လႆၵႂႃႇယိုဝ်းယိုဝ်းတွင်းၵမ်းၼႆႉ ဢူဝ်း ၵူၼ်းမႆႈ ၽုင်ၸၢႆးဢၼ်တႃႇ ၽုင်ၼၢင်းၸွမ်းလင် ၵႂႃႇ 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 ၽႅဝ်မိူင်းၽၢႆးပုၼ်ႉလူး။ ၽႅဝ်မိူင်းဝႃႈ သဝႃႇလေႃးၼႆႉ ၵေႃႈမႃးႁႄႉ ၽႅဝ်မိူင်းၽၢႆးမၼ်းယဝ်ႉ ၵမ်းၼႆႉ ၶႃလွင်ႈတေႃႇဝၢင်းၶဝ် ယႃႇပေမေႃး ၵမ်းၼႆႉ ပဵၼ်မိူင်းဢီႈသင်ၵေႃႈ ဢမ်ႇႁူႉ ႁွႆးတိၼ်ၵေႃႈယႂ်ႇၼႃႇ ႁွႆးတိၼ်ၵေႃႈယႂ်ႇၼႃႇ တၢင်းၵႂႃႇတၢင်းပႆၶဝ်ၵေႃႈ ၵႅမ်ႇၼႃႇ ၵူၺ်းၵႃႈ ယႃႇပေမေႃး မီးဢဝ် သူၵေႃႈႁူႉလိၵ်ႈႁူႉလၢႆး သိုဝ်ႈၽႂ်သိုဝ်ႈမၼ်း လၢႆးဝႃႈ ဢဝ်ပၢႆမိုဝ်း ၵႃႈၵႆ ၵႃႈၵႆၵေႃႈ သူႁူႉလွင်ႈမၼ်းယူႇ လိၵ်ႈဢၼ်ဝႃႈၵေႃႈ ပိူၼ်ႈလႆႈသွၼ်မႃး ၶေႃႈမၢတ်ႈၵႂၢမ်းႁဝ်းယဝ်ႉ ၽႂ်လႂ်ၵေႃႈ တွင်းဝႃႈ သိုဝ်ႈၽႂ်သိုဝ်ႈမၼ်း ဢဝ်ၵႃႈၵႆၼႄၵၼ်ၵေႃႈ ႁဵတ်းၼၼ်ၵေႃႈလႆႈယဝ်ႉ ဝႃႈၼႆ ၵမ်းၼႆႉ လႄႈ ဢဝ်မိုဝ်းၶဝ် ၵႃႈၵႆၵႃႈၼႄၵၼ် ယႃႇမေႃး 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 ဢမ်ႇႁူႉမိူင်းၽႂ် ဢမ်ႇႁူႉပဵၼ်မိူင်းၵႃႈလႂ်ၵႃႈၼႆႉ ယႃႇပေမေႃးလႄႈၵမ်း ယႃႇပေမေႃးလႄႈၵမ်း ၸဝ်ႈတေႃႇႁေႃၶမ်းႁဝ်း ယႃႇပေပၼ်လၢတ်ႈၵႂၢမ်းဝႃႈ ယႃႇမေႃး ယႃႇမေႃး မိုဝ်းၶဝ်ၵႃႈၵႆၼႄၵၼ် ၽႂ်ၵေႃႈ သိုပ်ႇၵႂႃႇၵေႃႈ မႃးသိုပ်ႇၵႂႃႇ မေႃးယဵၼ်သိုဝ်ႈ မူတ်းၵႂႃႇမႆႈ မိူဝ်ႈတဝ်ႈ ဝႃႈ ၼႂ်းသုၼ်မွၵ်ႇ ၼႂ်းသုၼ်ဢူးယဵၼ်ႇမုၼ်ယႂ်ႇ ၶုၼ်ႁေႃၶမ်းမိူင်းၽၢႆးၵမ်းၼႆႉ မိူဝ်ႈဢဝ်ၵိၼ်မၢၵ်ႇဝၢၵ်ႈတၢင်း ၵိၼ်တဝ်ႈ ၵိၼ်တဝ်ႈ ၵိၼ်လႆႈပဵၼ် 7 ဝၼ်းၼၼ်ႉၼႆႉ ၵႃႈပဵၼ်မၢၵ်ႇမႆႉမၢၵ်ႇတွၵ်ႇ မၢၵ်ႇၵေႃႈ ၵႃႈမႃးတၢၼ်ႇ ယႂ်ႇၽၢႆးၽုၵ်ႇဝႆႉ ၸိူဝ်းၼၼ်ႉ ဢဝ်ၵိၼ်မႃးသဵင်ႈမူတ်းဢေႃႈ ၵမ်းၼႆႉဢေႃႈ ၵမ်းၼႆႉ ၽၢႆးသမ်ႉတေမႃးလႄႇသုၼ်မွၵ်ႇ ၵမ်းၼႆႉ ၽၢႆးတေမႃးလႄႇသုၼ်မွၵ်ႇ ၽၢႆးသၢမ်တူဝ်မႆႈ ၼၢင်းၵႃႉမႆႈသီႇတူဝ်ၼိုင်ႈ လႄႈသမ်ႉၼၢင်းၵႂၢမ်းမၼ်းတူဝ်ၼိုင်ႈ လႄႈသမ်ႉၼၢင်းၸႂ်ႉၶဝ်တူဝ်ၼိုင်ႈ လႄႈမႃးၵမ်းၼႆႉ ၶဝ်ဝိၼ်မႃးလူင် မိူဝ်ႈၸဝ်ႉၼႆႉ ဝိၼ်မႃး မႃးႁၼ်ဢေႃႈ မႃး မႃးႁၼ်ၵူၼ်းၼႆႉ ၽူႈယဝ်ႉ ဢူၺ်း ယဝ်ႉ ၸင်ႇယိၼ်းသဵင်ၵူၼ်းၵမ်းၼႆႉ ပဵၼ်ၵူၼ်းလၢႆလၢႆလူး ယၢင်ႇမႃးယဝ်ႉသုၼ် ယၢင်ႇမႃးယႃႉသုၼ်မွၵ်ႇႁဝ်း သုၼ်ဢူးယဵင်ႇပၼ်းဝႃႈ ဢေႃႈ ၸႃႇႁႃႇယႃႉႁဝ်း မႃးတဝ်ႈၵိၼ်သဵင်ႈယဝ်ႉ ၵႂႃႇမိူဝ်းလႂ် ၶုၼ်ႁေႃၶမ်းၼႆႉ ၶဝ်ဝိၼ်ၶိုၼ်းမႃးဢေႃႈ မႃးပွတ်းမႃးဢေႃႈ ဢမ်ႇႁူႉလီၶႃႈ ဝႃႈတႄႉ ၸဝ်ႈပီႈၼိူဝ်မိူင်း ယွတ်ႈၽုင်းလွင်ႈ ဢသဝလႃႇ ဢမ်ႇႁူႉမဵဝ်းဢီႈသင်ၶႃႈ မႃးတဝ်ႈသုၼ်ႁဝ်းၶႃႈ ၼႂ်းပႃႇယဝ်ႉ ဝႆႉၸုင်တီႈယဝ်ႉ ၵွႆသဵင်ႈယဝ်ႉ ဢေႃႈ ၸႃႇႁႃႇၼၢတ်ႈ မၢၵ်ႇၵိင်ႇမၢၵ်ႇၵႅင်ၵႅၼ်ႇၼႆႉ ၵႃႈပဵၼ်မၢၵ်ႇတၢင်းၵိၼ် ၵွႆမူတ်းၵႅၼ်ႇသုတ်းလႅၼ် ၵႂၢင်ႇပၢင်ႇၵဵင်ႇ ၵွႆသဵင်ႈယဝ်ႉၶႃႈ။ ဢမ်ႇယိၼ်းသဵင်ၶဝ်လႃႈလႃႈ မီးၼမ်ၼႃႇ တႆးယိင်းတၢင်းၸၢႆး ၽူင်းႁၢႆႁၢႆၼမ်ၼႃႇ ဢမ်ႇႁူႉပဵၼ်ၵူၼ်းမိူင်းလႂ် ၸိုင်ႈလႂ်တိူင်းလႂ် ႁၢင်ႈလီၼႃႈၼႃႈၶၢဝ် သူႇလွတ်ႈသေလႅပ်ႈ မႃးယူႇၵၼ်ၼႂ်းပႃႇတဝ်ႈလွင်ႈ တင်းသိတ်းသီႇၵူႈလႆႈမဵဝ်း။ ဢဝ် ပေႃးၼၼ် ၵႂႃႇလႄႈ ၵႂႃႇလႄႈ ၵႂႃႇၽၢႆး 12 တူဝ် ဝိၼ်ၵႂႃႇၵႃႈႁႃဝူၼ်ႉ ၵႂႃႇဢဝ်ၶဝ်မႃး ဢဝ်မႃးၵိၼ်တႄႉလႄႈ ၼၼ်ႉၼႃႇ ဝိၼ်မႃးၵေႃႈ ပေႃးဝိၼ်မႃး ၽၢႆးၵေႃႈ လႃႇလႃႇလႃႇ လင်လင်မႃးပႆ ၵႂႃႇ မႄႈသူယဝ်ႉ မဵဝ်းဢီႈသင်ဢႃႈ သဵင်သူယဵၼ်သီႇသီႇၼႆႉ မႃးတဝ်ႈယႃႉ မုၼ်ယႂ်ႇသူၼ်ႇၼႆႉ မုၼ်ယႂ်ႇၶုၼ်ႁေႃၶမ်းႁဝ်း ၼႂ်းမိူင်းၽၢႆးႁဝ်းၼႆႉ ပေႃးတဝ်ႈၵႂႃႇလႅဝ် ဢၢႆႈသဵင်ႈသဵင်ႈၼႆႉ ဢေႃႈ မိူင်းၽၢႆးဝႃႈၼႆႁေ မိူင်းၽၢႆးဝႃႈၼႆႁေ ဝႃႈၼႆ ၶဝ်ၵေႃႈႁူႉဝႆႉ ဢဝ်ၵိၼ်ၼိူဝ်ႉသူသဵင်ႈသဵင်ႈၵႂႃႇၼႆႉ ဢူဝ်ႈ ၽႂ်ၵေႃႈ ပေႃးသၼ်ႇၸမ်ၸမ်ၸီႉၸီႉမႃးမႆႈ ဝိၼ်မႃးၵႂႃႇ ဢလွင်းဝႃႈ မႆႈဢိူၺ်း ဝႃႈၼႆမႆႈ ဢလွင်းဝႃႈၼႆ မႂ်း မႂ်းၵေႃႉႁူဝ်သူ မႂ်းၼိူဝ်ႉသူ မႂ်းၵိၼ်ဢိူဝ်ႈ သူဝိၼ်မႃး ဝိၼ်မႃး ဝႃႈသူၵျေႃႇလႆႈၵေႃႈ လူင်းႁႂ်ႈလီၼႆႉ ပႃးၵမ်ႇသူ လူႉသွင်ထဵၵ်းလႄႈၵေႃႈ ဢဝ်ၽၢႆးယႂ်ႇတူၵ်းၼွၼ်းၼိူဝ်လိၼ် ပလၵ်ႉၼႆႉ တင်း 12 တူဝ်ၵမ်းၼႆႉ ၵႃႇထၢင်ႇၵႃႇၼႃႇလူး ယဝ်ႉ ၵမ်းၼႆႉ 12 တူဝ်ႁၢႆယဝ်ႉ ၵႂႃႇထႅင်ႈ ၵႂႃႇထႅင်ႈ ၵႂႃႇ 24 တူဝ်လႄႈ ၵမ်းၼႆႉ မႂ်းဝိၼ်ၵႂႃႇထႅင်ႈလႄႈ ဝိၼ်ၵႂႃႇ 24 တူဝ်ၵမ်းၼႆႉ သူမႃးၼွၼ်းယဝ်ႉ 12 တူဝ်ဢိူၺ်း သူဢမ်ႇမိူဝ်းၵိၼ်ၼႃႇ တၢင်းၵိၼ်ႁဝ်းပူၼ်ႉၼမ်ၼႃႇယဝ်ႉ သူတင်းဝၼ်းၼႃႇ သူဝိၼ်မႃးထႅင်ႈ ဝိၼ်မႃးထႅင်ႈ ပေႃးသူဝိၼ်မႃးထႅင်ႈၼႆၵေႃႈ လူင်းၼင်ႈလႄႈ သူလႆႈဝႃႈ ၵႃႈမူႇသူလူႉသဝ်ထဵတ်ႉလႄႈၵေႃႈ ဢဝ်လူင်းၼင်ႈပဵၼ်မူတ်းယဝ်ႉၵမ်းၼႆႉ ၼႆဝႃႈ 24 တူဝ်ၵေႃႈႁၢႆ ၵႂႃႇ 48 လႄႈ 48 ၵမ်းၼႆႉ သမ်ႉဝိၼ်လူင်းမႃးထႅင်ႈဢႃႈ ဝိၼ်လူင်းမႃးထႅင်ႈ ဢႃႈ သူမႃးဢိူၺ်း မႃးၶႂ်ႈ ၶဝ်ၸိူဝ်းမႃးၼွၼ်းယဝ်ႉ ၶဝ်ၸိူဝ်းမႃးၼင်ႈယဝ်ႉၼႃႇ ၶဝ်ၼႆႉမႃးဢဝ်ၵိၼ်လႄႈ ပေႃးသူၶၢၼ်ႉပႆႇလီၼႆၵေႃႈ လူင်းၸုၵ်းလႄႈသူၼႆႉ ပႃးၵႃႈမူႇသူလူႉသဝ်ထဵတ်ႉ ၶဝ်လူင်းၸုၵ်းပဵၼ်မူတ်းယဝ်ႉ မႃး 48 လူင်းၸုၵ်းပဵၼ်သဵင်ႈမႃးႁေ လႆႈၸုၵ်းဢမ်ႇၸၢင်ႈတူင်ႉၸၢင်ႈၼိုင် ဢၼ်ၼွၼ်းၵေႃႈဢမ်ႇၸၢင်ႈတူင်ႉၸၢင်ႈၼိုင် ဢၼ်ၼင်ႈၵေႃႈဢမ်ႇၸၢင်ႈတူင်ႉၸၢင်ႈၼိုင် ၵမ်းၼႆႉ ၵႂႃႇလႃႈ ၼႆဝႃႈ မႂ်းၵႂႃႇႁႂ်ႈ 96 လႃႈ ၵႂႃႇၵႃႈႁိုဝ်ၵႃႈႁၢႆဝႃႈ ၼႆမႂ်း ၽၢႆႇၵေႃႈ ယႃႇပေဝိၼ်ၵမ်းၼႆႉ ၼႆဝႃႈ ၸၢၼ်ႈဝိၼ်ၵႂႃႇၼႆႉ ၶမ်ႈၶိုၼ်းပွၵ်ႈမႃး တီႈႁူဝ်ၼႆႉမႂ်း ၸၢၼ်ႈပႆႇဝိၼ်မႃး 96 မႃးၵမ်းၼႆႉ ယင်းသူဢဝ်ၵူၼ်းၸိူဝ်းၼႆႉ မိူဝ်းၵိၼ်ၼႃႇ၊ သူမႃးၸုၵ်းဝႃႈ သူမႃးၼွၼ်းဝႃႈ သူမႃးၼင်ႈဝႃႈ သူမႃးပဵၼ်ႁၢင်ႈဢႃႈ ၼႆဝႃႈ။ သူလႆႈလူႉပႅတ်ႈလႃႈ သူပႆႇလီလူင်းမႃးၼႆႉ ႁဝ်းတေမႃးၼိူဝ်ႉၵူၼ်း ႁဝ်းတေမႃးၼိူဝ်ႉၵူၼ်း ဢၼ်မႃးၼိူဝ်ႉၵူၼ်းၼႆႉ သူၵျေႃႇၼႃႇ ၵျေႃႇၽႅဝ်ၵေႃႈ သူၵျေႃႇၵႃႈၼႆႁဝ်းတူၺ်းၼႃႇ။ ႁဝ်းၵေႃႈပႆၽၢႆႇ 96 မႃးၵႃႈၵမ်းၼႆႉ ၵႃႈတႄႉၵႃႈဝႃႈ ယွပ်ႇယူႇယူႇယႃႇယႃႇၵမ်းၼႆႉ ၶဝ်ၵူၼ်းႁဵင်ၵေႃႈ ၼင်ႈလႆႈတူၺ်းတီႈမၼ်းလႄႈ လၢႆးၽၢႆႇပဵၼ်ၼႆၼႆႉ လၢႆးၽၢႆႇပဵၼ်ၼႆႉ ၵႃႈဢူၼ်ႈၵႃႈဢွၼ်ႇ ထၢမ်ပေႃးႁိုဝ်ပေႃးတႅၵ်ႇပေႃးလႆႈလႄႈဝႃႈ ဝႃႈၼႆၵေႃႈမႆႈ ၶုၼ်ႁေႃၶမ်း ဢႃႈ ၵႂႃႇၶျွင်းတူၺ်းလႃႈ ၵူၼ်းႁဝ်းၵႂႃႇႁိုဝ်ၵွႆးၵွႆးဢႃႈၼႆ ဢၼ်မႃး သမ်ႉမႃးလၢတ်ႈၶိုၼ်းၶိုၼ်းဢႃႈ ၵမ်ႈၽွင်ႈမႃးငွႆးတူၺ်းၵေႃႈမႆႈ ၵမ်ႈၽွင်ႈမႃးၵႃႈ ၵမ်ႈၽွင်ႈမႃးၸုၵ်း ၵမ်ႈၽွင်ႈမႃးၼင်ႈ ၵမ်ႈၽွင်ႈမႃးၼွၼ်း ဝႃႈၼႆမႆႈ ၶဝ်ႁူႉၼႃႇမႆႈၼေႃႈ ပေႃးၶဝ်ႁူႉမိူဝ်းသွၵ်ႈၵႂႃႇ မုၼ်ယႂ်ႇၶုၼ်ႁေႃၶမ်းၶဝ်ၵေႃႈမႆႈ ဝႃႈတႄႉ ဢူႈမုၼ်ၽူႈဢိူင်ႇ ၸဝ်ႈၼိူဝ်မိူင်းသဝၼ်လႃႇ ၵူၼ်းၸိူဝ်းၼၼ်ႉၵေႃႈ တႃႇၶျႃႇတၼႃႇ ပူၼ်ႉသဵင်ႈတီႈၼမ်ၼႃႇမီးၸေး ဢမ်ႇႁူႉလီၶႃႈ ၸႃႉၼိုင်ႈၵႂႃႇၵႃႈ ၸႃႉၼိုင်ႈၵႂႃႇၸုၵ်း ၸႃႉၼိုင်ႈၵႂႃႇၼင်ႈ ၸႃႉၼိုင်ႈၵႂႃႇၼွၼ်း ဢမ်ႇႁူႉၶဝ်မီးပိၺ်ႇၺႃႇၽြႃးဢီႈသင်လႃးလႃး ႁိုဝ်လႄႈ ၶိင်းၶဝ်ၵႂႃႇပေႃးဝၼ်းသဵင်ႈသဵင်ႈၶႃႈယဝ်ႉ။ ၵွပ်ႈပိူဝ်ႈႁဝ်းၶႃႈမီးၸဝ်ႈယေႇသု ယေႇမၢတ်ႈသူၸဝ်ႈ ယုမ်ႇယမ်သူၸဝ်ႈ ႁဝ်းၶႃႈၵေႃႈႁၵ်ႉၼင်ႇၶႅင်ပႅင်းၼင်ႇၶႆႇလႄႈ ႁၵ်ႉၼင်ႇၵႆႁၵ်ႉၶုၼ် ၼင်ႇၵၢင်ၵူၼ်းႁၵ်ႉၸၢတ်ႈ။ ၵူၺ်းၵႃႈသူၸဝ်ႈၼႆႉၵေႃႈပဵၼ်ၵူၼ်း ႁဝ်းၶႃႈၵေႃႈသမ်ႉပဵၼ်မဵဝ်းၵူၼ်းၼင်ႇၵဝ်ႇ။ ႁဝ်းၶႃႈၼႆႉယူႇၵူၼ်းမိူင်းဢသဝလူၵ်ႈၶႃႈ ပေႃးသွမ်ႇၸိုင်ႈမိူင်းတႄႉ ဢၢတ်ႇပဵၼ်မိူင်းၽၢႆးၶႃႈ မၼ်းၸႂ်ႈၶႃႈၶႃႈ။ ဢသဝလူၵ်ႈၼႆႉ ႁိုဝ်လူးပႃးသူၸဝ်ႈဢိတ်းၼိုင်ႈၼႆလႄႈ ႁဝ်းၶႃႈၵေႃႈ မီးတင်းလုၵ်ႈယိင်းၼၢင်းသၢဝ် တႃႇၸဵတ်းၶိုၼ်းၶႃႈ။ တေဢဝ်ၼွၼ်းလူၺ်ႈၵၼ်ၶႃႈ တင်းသူၸဝ်ႈၶႃႈၼေႃႈ။ ၼိုင်ႈၵေႃႉ လႄႈ လုၵ်ႈယိင်းႁဝ်းၶႃႈၼိုင်ႈၵေႃႉ တေဢဝ်သေႃႉပိၵ်ႇႁူမ်ႈမိုဝ်းၵၼ် တေဢဝ်သေႃႉႁူမ်ႈၽွမ်ႉၽႃႈၵၢင်ဢၼ်လဵဝ်ၵၼ် ၼႆၸိုင် ႁႂ်ႈလႆႈႁူႉတုမ်ႉၼိူဝ်ႉတိူဝ်ႉၼင် ၼွၼ်းထၢင်ႇလူၺ်ႈၵၼ်။ ႁဝ်းၶႃႈပၼ်ၸိူင်ႉၼႆၶႃႈယဝ်ႉ။ ႁဝ်းၶႃႈယုမ်ႇယမ်ၼႃႇၶႃႈ။ သူၸဝ်ႈလႆႈၵၢပ်ႇယမ်ပၢၵ်ႇ ၵၢပ်ႇပၢၵ်ႇၵၢပ်ႇယမ်ၵႂၢမ်းၵေႃႈၵႃႈၼႃႇၶႃႈ။ ဢိူဝ်ႈ လီ ဢိူဝ်ႈ လီ ဢိူဝ်ႈ ၸၢင်ႈပဵၼ်ႁႃႉ ၸၢင်ႈပဵၼ်ႁႃႉ ဝႃႈၼႆၵမ်းၼႆႉ ၵၢင်ၶမ်ႈမႃးယဝ်ႉ။ ၵမ်းၼႆႉ ၶွင်ၽႃႈၵၢင်ယုင်းလီလီ သုတ်းၶႅမ်ႉ ယၢင်ႇၽႃႈၵၢင်ယုင်းလီလီ ၽႃႈၵွပ်ႇၶႅမ်ႉၶႅမ်ႉ ၽႃႈႁူမ်ႇမႂ်ႇမႂ်ႇ ၽႃႈႁူမ်ႇၵေႃႈဢမ်ႇပေႃးယႂ်ႇ ၽႃႈၵွပ်ႇၵေႃႈဢမ်ႇပေႃးၵၢင်ႈ ၵမ်းၼႆႉတႄႉ မဵဝ်းၵူၼ်းတိုၵ်ႉႁၵ်ႉၵၼ် တိုၵ်ႉထၢင်ႇထုၵ်ႇၵၼ်ၼႆ ၵမ်းၼႆႉတႄႉ ပွင်ႇၵၢင်ႈၼႃႇ မၼ်းယၢၼ်မၼ်းၵႆၵၼ်ၼႃႇ ဝႃႈၼႆမႂ်ႇ။ ၶဝ်မႃးသိုပ်ႇပၼ်မႂ်ႇ မႄႈယိင်းၼိုင်ႈၵေႃႉ ၵူၼ်းမိူင်းၽွင်းမႃးဝၢတ်ႈတီႈၼိုင်ႈၵေႃႉ ဢဝ်မႃးၼွၼ်းသူပ်းမွင်းပႄႉလူၺ်ႈၵၼ်ၵမ်းၼႆႉ မႄႈယိင်းၼႂ်းမိူင်းၼၼ်ႉၵေႃႈ ႁၢင်ႈၶိူင်ႈႁၢင်ႈၽၢင်လဝ်းၼင်ႇၵဝ်ႇလူး လပ်းပႃႉတင်ႈတႄႇၼင်ႇၵဝ်ႇလႄႈ ဢလူဝ်း လဝ်းၼႃႇၵမ်းၼႆႉ မႃးၼွၼ်းလူၺ်ႈၶဝ်ၵမ်းၼႆႉ ဢလွင်းၼႆႉၵေႃႈ တူၺ်းၵမ်းၼႆႉ ယွၼ်ႉၼႂ်းမိူင်းၽၢႆးၶဝ်ၼၼ်ႉ သမ်ႉမီးသြႃႇတႃပွင်ႇ သြႃႇတႃပွင်ႇၼႆႉ ၸိူင်ႉႁိုဝ်ၼႆ ၽႂ်ႁၼ်ၵၼ်လႄႈၵေႃႈႁူႉ ပေႃးဝႃႈ ၶဝ်လႆႈတုမ်ႉတိူဝ်ႉ ဢမ်ႇၵႃး ၶဝ်သမ်ႉပႃးလႆႈ ၵႃႇမၵိလေႇသႃႇ မႄႈထုင်ႇမႄႈဝႆး မဵဝ်းၶုၼ်ၼွႆႉ ၶုၼ်ၵွႆးၼၢင်းၵွႆး ၼွၼ်းလူၺ်ႈၵၼ် ၵေႃႈထၢင်ႇပိူၼ်ႈႁၼ်ဝႃႈၼၼ်တႄႉ တေဢမ်ႇလၵ်ႉ တေဢမ်ႇပႅတ်ႉလႆႈဝႃႈ သြႃႇတႃပွင်ႇပိူၼ်ႈတူၺ်း။ ပေႃးဝႃႈ ၶဝ်လႆႈတုမ်ႉတိူဝ်ႉၵၼ်ယဝ်ႉ ၶဝ်လႆႈမႄႈထုင်ႇမႄႈဝႆး ဝႃႈလႆႈသြႃႇတႃပွင်ႇ တေႁွင်ႉလၢတ်ႈဢဝ်ၼႃႇ။ ၵေႃႉၼႆႉၵေႃႉၼႆႉ တုမ်ႉတိူဝ်ႉၼိူဝ်ႉၼႂ်းၼွၵ်ႈ သွၵ်ႈသွၵ်ႈသဵင်ႈယဝ်ႉ တေဢမ်ႇလႆႈပႅတ်ႉၵၼ်ယဝ်ႉၼႆ တေမီးယဝ်ႉၼႃႇ ၵမ်းၼႆႉ။ ပေႃးသြႃႇတႃပွင်ႇ တေႁွင်ႉလၢတ်ႈဢဝ်ၼႃႇ ပေႃးသြႃႇတႃပွင်ႇ ႁွင်ႉလၢတ်ႈတႄႉတႄႉ တေဢဝ်လႆႈဢဝ်ၵၼ်ဢမၢၼ်ႇၼၼ်ႉ တေမီးယဝ်ႉၼႃႇ ၵမ်းၼႆႉ။ သြႃႇတႃပွင်ႇၶဝ်ၵေႃႈ ယူႇၵၢင်ၸၢၼ်းၼႆႉ တူၺ်းတၢင်းႁွင်ႇ တူၺ်းတၢင်းတူၵ်း တူၺ်းတၢင်းဢွၵ်ႇတၢင်းၶမ်ႈ ၵမ်းၼႆႉ ၶဝ်ၵေႃႈၼွၼ်းလူၺ်ႈၵၼ် ၵမ်းၼႆႉ ၼွၼ်းလူၺ်ႈၵၼ်။ ဢလူဝ်း ၼၢင်းၽၢႆးၶဝ် သမ်ႉမေႃၶျေႃးၼႃႇၵေႃႈလူးၼေႃႈ မေႃဝွၼ်းၼႃႇလူး ပေႃးဝႃႈမႃးၼွၼ်းယဝ်ႉ ၼိုင်ႈလိုၵ်ႉၼိုင်ႈႁွမ် ၼိုင်ႈလိုၵ်ႉၼိုင်ႈႁွမ် ၼိုင်ႈလိုၵ်ႉၼိုင်ႈလီၶၵ်ႉ ၼိုင်ႈလိုၵ်ႉၼိုင်ႈလီပႅင်း ၵမ်းၼႆႉ လွင်ႈတၢင်းႁၢင်ႈလီၼႆႉ ဢမ်ႇၸၢင်ႈဝႃႈလူးမႂ်ႇ။ မိူဝ်ႈၸဝ်ႉတႄႉ ပႆႇပေႃးသုတ်းၸမ် မိူဝ်ႈၸဝ်ႉပႆႇပေႃးသုတ်းၸမ် ၼိုင်ႈလိုၵ်ႉၼိုင်ႈသုတ်းၸမ် ၼိုင်ႈလိုၵ်ႉၼိုင်ႈသုတ်းၸမ် ၼိုင်ႈလိုၵ်ႉၼိုင်ႈသုတ်းၸမ်။ ၵူၼ်းၸၢႆးဢမ်ႇၵမ် မႄႈယိင်းလၢတ်ႈသႂ်ႇ မႄႈၵူၼ်းၸၢႆးဢမ်ႇၸၢင်ႈၸႂ်ယႂ်ႇ မႄႈယိင်းယေႃး မႄႈယိင်းဝၢၼ်ႁႃ ၵမ်းၼႆႉ သုတ်းၸမ် သုတ်းၸမ်မႃးတႄႉ ၵမ်းၼႆႉ ၵူၼ်းၸၢႆးဢမ်ႇႁတ်းၵွတ်ႇ မႄႈယိင်းသမ်ႉသွတ်ႇဢဝ်ၵွႆး ဢမ်ႇၸႂ်ႈၵႂႃႇမႃး ၵိုတ်းတၼ်းမႄႈထုင်ႇမႄႈဝႆးၵေႃႈ ဢမ်ႇၸႂ်ႈ ၵမ်းၼႆႉၵေႃႈ ၵူၺ်းဝႃႈ ၵူၼ်းၸၢႆးၼႆႉ ယိူၼ်ႉယိူၼ်ႉယိူၼ်ႉ ၸႂ်ဝႆႉသၢတ်ႇယၢပ်ႇယၢပ်ႇ ယၢပ်ႇယၢပ်ႇယွင်ႈ ဢူၺ်း ဢလူဝ်း ဢူၺ်း ၼႆဝႆႉ မီးမေႃလၢတ်ႈၼႃႇလူးၼေႃႈ။ ပီႈမိူင်းၵႆဢိူၺ်း ပီႈမိူင်းၵႆ ၽႆးလပ်းဢိူၺ်း သုမ်ႇၸႂ်ၸပ်းႁဝ်းၼၢင်းႁႃႉ ဢူႈမဵဝ်းယိုၼ်ႈပၼ်ဝၢင်းႁၵ်ႉၼႃႇ။ ၵွတ်ႇလႄႈၸဝ်ႈ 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 ႁဵတ်းၼႆလႄႈ ပီႈဢမ်ႇၵွတ်ႇႁဝ်းၶႃႈၼႆ တႃႇတၢႆၼေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း တႄႉၼႃႇဝႃႈမၢၼ်ႇယႃႇ သုမ်ႇၸၢတ်ႈပၢၼ်ၼၢင်း ႁဝ်းပေႉၵွႆၽႅင်း ဝၢင်းပၼ်ပီႈၸွမ်းၸႂ် ႁဵတ်းပီႈၶုၼ်မိူင်းၵႆ ပီႈမေႃလုၵ်ႈမေႃယၢႆး ယၢႆးၶႃႈလႄႈ ယၢႆးၶႃႈလႄႈ ပီႈမွၼ်ႇၼွင်ႉယိင်းမႄႈၼႆႉ ပီႈမွၼ်ႇၼွင်ႉယိင်းမႄႈ ပၼ်သူၸဝ်ႈယင်းၵႅၼ်ႇၶူမ်းၼႃႇယဝ်ႉႁဝ်း ႁဵတ်းဢသင်ၽိူဝ်ႇသိုဝ်ႇၵတ်း မတ်ႉဢသင်မႃးတႆႇၸွမ်း ၶႃႈလႆႈၵၼ်ႇတေႃးၸဝ်ႈ ၵၼ်ႇတေႃးၸဝ်ႈ ယၢႆးမႅင်ႇဢိၼ်ႇၶႃႈ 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 ႁႂ်ႈၵႆႇသမ်ႉမႃးတႆႇၸွမ်းၼႃႈ ႁႂ်ႈတႆႇၸၼ်ႉၼႆႉ ႁႂ်ႈၵႆႇၸၼ်ႉၼႆႉ ပေႃးဢမ်ႇၸုပ်ႇဢမ်ႇဢွမ်လႆႈၶႃႈ ၸုပ်ႇဢဝ်ၶႂ်ႈၶုၼ်ပီႈဢိူၺ်းၸဝ်ႈ ႁႂ်ႈၼၼ်ႉၼၢင်းၶဝ်မေႃဝၼ်းၼႃႇလူး။ ယၢႆးၶႃႈလႄႈပီႈဢိူၺ်း ယၢႆးၶႃႈလႄႈပီႈမိူင်းၵႆဢိူၺ်း 10 ပီၸွင်ႇယႂ်ႇပီ 10 ဝၼ်းၸွင်ႇယႂ်ႇဝၼ်း မိူဝ်ႈၵေႃႈတၼ်း ဝၼ်းၵေႃႈမျၢတ်ႈယဝ်ႉ ပႃႇရမီႇၵေႃႈၸုင်ၸူး ၵူၼ်းမူးၵေႃႈၸုင်ၶွပ်ႈ ၵွပ်ႈသင်လႄႈ သူၸမ်ၼွၼ်းလူၺ်ႈႁဝ်းထိုင်တီႈ ၵွပ်ႈသင်လႄႈ သူၸမ်ၼွၼ်းလူၺ်ႈႁဝ်းထိုင်တီႈ ပီႈမိူင်းၵႆဢိူၺ်း ပီႈမိူင်းၵႆ ဢၼ်ၼၼ်ႉ ဢၼ်ၼႆႉ ဢၼ်ၼႆႉ ဢၼ်ၼၼ်ႉ ဢၼ်ၼၼ်ႉ ဢၼ်ၼႆႉ ႁဵတ်းလႄႈဢမ်ႇပဵၼ် ႁဵတ်းလႄႈဢမ်ႇပဵၼ် တေပၼ်ယဵၼ်ႁႃႉၼႆ တေပၼ်ယဵၼ်ႁႃႉၼႆ တေပၼ်လုတ်ႈ တေပၼ်ႁၢမ်းႁႃႉ ပႄႉဢမ်ႇၸႂ်သူ ပႄႉဢမ်ႇၸႂ်သူ ဢႅမ်ႇဢေးလူၼွင်ႉႁႃႉ တွင်ႉပီႈဢမ်ႇၵႅၼ်ႇၼႃႇ တွင်ႉႁဝ်းတေၸႂ်ဝႃႈၶႂ်ႈၶၢတ်ႇယဝ်ႉ ၼႆၸႂ် ယဝ်ႉ ၵမ်းၼႆႉ ၼၢင်းဢိူၺ်း ပီႈ ၵူၺ်းၵႃႈ ႁဝ်းတေဢဝ်ၵူဝ်ၶုၼ်ႁေႃၶမ်းႁဝ်းဢိူဝ်ႈ၊ ႁဝ်းၵူဝ်ၶုၼ်ႁေႃၶမ်းႁဝ်းဢိူဝ်ႈ ၼၢင်းဢိူၺ်း။ သင်ဝႃႈဢမ်ႇၵူဝ်ၶုၼ်ႁေႃၶမ်းႁဝ်းတႄႉ ႁဝ်းၵေႃႈ ဢၼ်ၼႆႉဢၼ်ၼႃႈတႄႉ ဢမ်ႇလူဝ်ႇဝႃႈသင်ယဝ်ႉ၊ ဢၼ်ၼႆႉဢမ်ႇလူဝ်ႇဝႃႈသင်ယဝ်ႉ။ ပီႈၵေႃႈ သၼ်ႇတႃႉ သၼ်ႇတႃႉယၼ်ႇတႃႉ ၵၢင်ၸႂ်တႄႉ မီးၸိူင်ႉၼႆၵူၺ်းၵေႃႈယဝ်ႉ။ ပွႆးတၢင်းပၢင်ၼႆႉ တီႈယဝ်ႉတႄႉ သႃႇထုၵူၺ်း သႃႇထုၵူၺ်း။ လဵၼ်ႈၸူႉၵၼ် ႁၵ်ႉၵၼ်မဵဝ်းၼၼ်ႉၵူၺ်း တီႈတႄႉတႄႉမၼ်းယဝ်ႉ။ ၵူၺ်းၵႃႈ ၶုၼ်ႁေႃၶမ်းႁဝ်း သမ်ႉဢမ်ႇပၼ်ႁဵတ်း၊ ၶုၼ်ႁေႃၶမ်း သမ်ႉဢမ်ႇပၼ်ႁဵတ်း။ သမ်ႉဝႃႈတႄႉ သမ်ႉမႃးတင်းတူဝ်ၵူဝ် ၶုၼ်ႁေႃၶမ်းႁဝ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းတေမိူဝ်းထၢမ်တႄႉ ဢၶႂၢင်ႉမၼ်းၸဝ်ႈၵွၼ်ႇ၊ မိူဝ်းယွၼ်းဢၶႂၢင်ႉမၼ်းၸဝ်ႈၵွၼ်ႇ။ ပဵၼ်ႁိုဝ်ၵေႃႈယဝ်ႉ ၶဝ်တေမိူဝ်းယွၼ်းဢၶႂၢင်ႉႁႂ်ႈၵွၼ်ႇ၊ ႁႂ်ႈလႆႈယွၼ်းဢၶႂၢင်ႉႁႂ်ႈၵွၼ်ႇ။ တုၵ်ႉတႃႇဝႃႈ လၢတ်ႈၸႃၵႆႇၶႃ ၵမ်းၼူမ်းၸုပ်ႇၸႅမ်ႈ လႆႈပၼ်ဢုပ်ႇၵုမ်ယူႇ၊ ၶႂ်ႈထူဝ်းၵႃႈလႂ်ထူဝ်း ၶႂ်ႈတိူဝ်ႉၵႃႈလႂ်တိူဝ်ႉဝႃႈ။ ဢမ်ႇပဵၼ်သင်ဝႃႈ ပေႃးတုမ်ႉၼင်တႄႉလႆႈဝႃႈ၊ ပေႃးတုမ်ႉၼိူဝ်ႉသမ်ႉဝႃႈ ဢမ်ႇလႆႈၼႆ ဢလူဝ်း မႆႈၸႂ်ၼႃႇ။ ႁဝ်းတေမိူဝ်းယွၼ်းဢၶႂၢင်ႉၵွၼ်ႇတီႈ ပၼ်ႇၶိုၼ်ႈမႃးဢဝ်မႃးႁႄႉ။ ဢေႃႈ ႁဝ်းၶႃႈမႃးယွၼ်းဢၶႂၢင်ႉၶႃႈ၊ ယွၼ်းဢၶႂၢင်ႉၶႃႈ။ ဢၶႂၢင်ႉၸိူင်ႉႁိုဝ် ၵၢင်ၶိုၼ်းလႆႈၶိုၼ်ႈမႃးယွၼ်းၼႃႇ။ မိူဝ်ႈလဵဝ်ၼႆႉ မၼ်းၼႃႇၸႂ်ၼႃႇၶႃႈ၊ မၼ်းၶၢၼ်ၸႂ်ၼႃႇၶႃႈ။ ၶၢၼ်ၸႂ်ၸိူင်ႉႁိုဝ် ၼၢႆးပိူၼ်ႈႁၢပ်ႇသၢဝ်းၶႃႈယဝ်ႉ၊ ၼၢႆးပိူၼ်ႈႁၢပ်ႇသၢဝ်းၶႃႈယဝ်ႉ။ ၸၢႆးဢိူၺ်းၶႃႈ ၸဵမ်ၸႃႉတႄႉၶႃႈလႃႈ၊ ၸဝ်ႈယိၼ်းႁၵ်ႉဢဵတ်းလူၶႃႈလႃႈ၊ ၼူၸမ်သူပ်းမႅဝ်းၼႃႇယဝ်ႉဝႃႈ။ မႅဝ်းဢမ်ႇၶႂ်ႈၵၢပ်ႈ မႅဝ်းၶႂ်ႈႁႆႈၶႃႈယဝ်ႉ၊ မႅဝ်းဢမ်ႇလႆႈၵၢပ်ႈ မႅဝ်းဢမ်ႇၶႂ်ႈႁႆႈၶႃႈယဝ်ႉ။ တုၵ်ႉတႃႇလႆႈၼူႁူဝ်တေႃႇတိၼ်ၼႆႉ တိူဝ်ႉၵူႈမဵဝ်းၵူႈမဵဝ်းၶႃႈဝႃႈ။ သင်ပဵၼ်ၵူၼ်းလူႇၵေႃႈ တေၸူင်ႈတီႈသမ်ႉလႆႈၸၢမ်ႇၼႆ။ ဢလူဝ်းလူဝ်းလူဝ်း ဝႆႉ ယွၼ်ႉၼႃႈၶၢင်ႈၶႃႈ ၸဝ်ႈတေႁဵတ်းဢဝ်တၢႆၶႃႈ၊ တေၽၼ်းမိုဝ်းၶႃႈ၊ တေၽၼ်းၶႅၼ်ၶႃႈ၊ တေတႅပ်း